ႁၢၼ် တင်းမူတ်းတင်းသဵင်ႈၶႃႈ ၵိၼ်ၶဝ်ႈၶႃႈၼႆ ၶမ်ႈၼႆႉ။ ဢေႃႈၶႃႈ မႂ်ႇသုင်မႃးၶႃႈ မႂ်ႇသုင်ၶႃႈ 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 ပီႈဝႃႈ မႃးယဝ်ႉ မႃးၶႂ်ႈမႃး တႄႉ သီမၼ်း ၶမ်ႈၸဝ်ႈၽႃႉသီမၼ်း ၸဝ်ႈၸဝ်ႈႁၢၼ် လၢႆလၢႆမေႃႈ ၵိၼ်ၶဝ်ႈၶႃႈၼႆ ၶမ်ႈၼႆႉ။ ၵေႃႈယိုတ်းပႅတ်ႈလႄႈ။ မႃးတီႈၵၢၼ်တၢင်းဢိတ်းၼိုင်ႈၶႃႈၼေႃႈ သေၼိုင်ႈၼေႃႈ တီႈဢၼ်တေႃႇၽႃႇသီၼႆႉ ၶဝ်ၸိုဝ်ႈယိုတ်းလူတ်ႉႁဝ်းၼႆႉၶႃႈၼေႃႈ။ လူတ်ႉၼႆႉ ၶဝ်ဢမ်ႇ ပေႃးဝႃႈမၼ်းပဵၼ်ၸိုဝ်ႈႁဝ်း ၶဝ်ဢမ်ႇမီးသိတ်ႉတေယိုတ်းၶႃႈ။ တီႈပိူၼ်ႈႁႂ်ႈတေႃႇၽႃႇသီ ဢၼ်ဝႃႈၼၼ်ႉ ပိူၼ်ႈႁႂ်ႈတေႃႇၽႃႇသီ ႁႂ်ႈၶွပ်ႈၶွင်တူဝ်ႁဝ်းၼႆႉၼႃႇ ဝေႇလႃႇႁဝ်းၵႂႃႇၸူၼ်းၵႂႃႇတမ်ဝႃႈၸိူင်ႉၼႆဢႃႈ မၼ်းတေလႆႈမႃးလုမ်းလႃးၶိုၼ်းတူဝ်ႁဝ်းၶႃႈၼႃႇ။ ဢမ်ႇၸႂ်ႈဝႃႈ တမ်းရူတ်ႇမႃးယိုတ်းလူတ်ႉႁဝ်းၵႂႃႇၼႆ ၶဝ်ဢမ်ႇမီးသိတ်ႉၶႃႈၼႃႇ ၼႆၶဝ်ဢမ်ႇမီးသိတ်ႉယိုတ်းၼႆၼႃႇ။ ပိူၼ်ႈၼၼ်ႉ သူယႃႇပေမီးဝႂ် သူမီးဢီႈသင်ဢီႈသင် ၶီႇၵႂႃႇတႄႉလႄႈ ၸွမ်းတၢင်းလူင်ဢွၵ်ႇမူတ်းလႄႈ ဝႃႈပိူၼ်ႈယိုတ်းပဵၼ်ၶွင်ၵၢင်။ ၶႂ်ႈၶီႇၵေႃႈၶီႇ ပေႃးၶႂ်ႈလူင်းၵေႃႈလူင်း ၵေႃႈယဝ်ႉၵႃႈ လူတ်ႉၵေႃႈလူတ်ႉမၼ်းလူင်းဝႃႈ သုၵ်ႉသၵ်ႉၸွမ်းၵၼ် ႁဵတ်းသင်မၼ်းၼႃႇ မီးၶဝ်ႈၵိၼ် ၵေႃႈ ၶႂ်ႈမႃးၵေႃႈ ၶႃႈယင်း ၶႃႈႁဵတ်းဝတ်းမႃးၼႆႉ ၶႃႈယင်းဢမ်ႇလႆႈထူပ်းၽၢတ်ႉသပွတ်ႉ ၶႃႈႁႂ်ႈတမ်းရူတ်ႇႁၼ်ဢီႈပွၵ်ႈဢႃႈ။ ၶဝ်ပေႃးၸိူင်ႉၼၼ်ၼႆ ၶႃႈၶီႇလူတ်ႉၶႃႈလႆႈၶႃႈ မီးဝတ်းမီးဝႂ် မီးဢၼ်မီးသၵ်ႉယၢင်ႇ ၶႃႈၶီႇၵႂႃႇၼႆႉ ၵေႃႈဢမ်ႇႁၼ်ပိူၼ်ႈယိုတ်းလႄႈ ၼႆႉၵေႃႈ လူႉ ပေႃးဝႃႈၼႆႉၼႆၵေႃႈ ဢဝ်ငိုၼ်းပၼ် ၼႆႉ မၼ်းပဵၼ်ၸိုဝ်ႈႁဝ်းယူႇ ႁဝ်းဢမ်ႇလႆႈတေႃႇၽႃႇသီၵေႃႈ ပိူၼ်ႈၵေႃႈပွၵ်ႇဝႃႈ ပႆတေႃႇၽႃႇသီဢႃႈ ၼိူဝ်ငွၼ်းၼႃႈ ၸိူင်ႉၼႆၸိူင်ႉၼႆၼႆႉ မၼ်းယူႇတီႈႁဝ်းမူတ်းဢႃႈ မၼ်းဢမ်ႇၵဵဝ်ႇလႄႈ ဝႃႈပဵၼ်ၶွင်ႁဝ်းၼႆႉ မၼ်းပိူၼ်ႈဢမ်ႇမီးသိတ်ႉယိုတ်းၼႆၶႃႈၼေႃႈ။ ႁဝ်း မၼ်းမီးသိတ်ႉထိၶွင်ႁဝ်း ႁဝ်းၵေႃႈမီးသိတ်ႉထိၶွင်ႁဝ်းယူႇၼႆၼေႃႈ။ ဢမ်ႇၸႂ်ႈဝႃႈ ႁဝ်းသၼ်ႇတိုၼ်းတိုၼ်းၼႆ ပိူၼ်ႈၶႂ်ႈလႆႈၵေႃႈပၼ်ပိူၼ်ႈၵႂႃႇ မၼ်းၼၼ်ႉ ပိူၼ်ႈၵေႃႈဢဝ်ၵႂႃႇၵႃႈ။ သူၶဝ်ၵူဝ်ပိူၼ်ႈလူး မိူၼ်သူၶဝ်ယူႇမိူင်းႁဝ်းၼၼ်ႉၼႃႇ ပေႃးသူၵူဝ်ပိူၼ်ႈၼႃႇ ၵေႃႈပိူၼ်ႈဢဝ်ၵႂႃႇယၢင်ႈ မိူၼ်ဝၼ်းၼႆႉ ဝၼ်းတင်းပိူၼ်ႈယၢင်ႈၼၼ်ႉၼႃႇ။ ပေႃးၶႃႈတေဝႃႈၵေႃႈ ၵမ်း ႁႃးယူႇၼမ်ႉသၼ်ႇလူး ႁႃးသၼ်ႇဢိူဝ်ႈ။ ပဵၼ်ၵူၼ်းၵၢင်ႁႂ်ႈ ဢႃႈ ႁႃးယူႇၼမ်ႉသၼ်ႇလူး သၼ်ႇတႄႉတႄႉ ပေႃးၺႃးပိူၼ်ႈ လွင်ႈမိူင်းတႆးၵွၼ်ႇ ဝၼ်းၼၼ်ႉၶႃႈ ဝတ်းၼၼ်ႉလႄႈ မၼ်းမိူၼ်သူမီးဝတ်းၼႆ ဝႃႈသူမီးဝတ်း ပိူၼ်ႈၵေႃႈၺွပ်းဝႃႈသေ ပေႃးလူတ်ႉမီးဝႂ်မီးႁၢင်ႈၵေႃႈဢဝ်ဢေႃႈ ပဵၼ်ၵွင်ၵၢင် သူမႃးတူၺ်းလႃႈ တီႈၽူႈတမ်းရူတ်ႇဢႃႈ ပဵၼ်ဢႅမ်ႇ ပဵၼ်ဢႅမ်ႇ ပဵၼ်ယိုတ်းၵုမ်းလူတ်ႉ ယိုတ်းမႃးမူတ်းလူး ၶၼၢတ်ႈဢေႃႈ။ မၼ်းၸႂ်ႈယူႇ မိူင်းထႆးတႄႉ မၼ်းမီးလူင်ပွင်ၸိုင်ႈ ဢၼ်လူင် ဢၼ်ၼေႃႈ တီႈပိူၼ်ႈ တီႈႁွင်ႈတမ်းရူတ်ႇၼၼ်ႉ လူတ်ႉဢၼ်တီႈပိူၼ်ႈပဵၼ်ၺွပ်း ပဵၼ်ၺွပ်းၼၼ်ႉ သူသမ်ႉႁူႉႁႃႉဝႃႈ လူတ်ႉၸိူဝ်းၼၼ်ႉၼႃႇ ပိူၼ်ႈၵႂႃႇႁိုဝ်မႃး မၼ်းၵႂႃႇလူၼ်ႉဢီႈသင်မႃး မၼ်းၵႂႃႇတမ်ပိူၼ်ႈႁႃႉ မၼ်းၵႂႃႇႁိုဝ်မႃး သူၶဝ်ဢမ်ႇတေႁူႉႁႃႉ သူႁူႉႁႃႉဝႃႈ လူတ်ႉၸိူဝ်းၼၼ်ႉ မၼ်းပဵၼ်မႃး ပဵၼ်ဢႅမ်ႇ ပဵၼ်ဢႅမ်ႇၼၼ်ႉၼႃႇ။ ႁိုဝ်ဝႃႈ မၼ်းၵႂႃႇတႅင်ႇလူတ်ႉ မၼ်းၵႂႃႇတႅင်ႇ မၼ်းဢမ်ႇၸွမ်းပၵ်း